မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ႁူပ်ႉထူပ်းႁၼ်သၢၼ်ၼူ ၼႂ်းမႄႈၼမ်ႉ ဢၼ်လႆလတ်း တၢင်းပွတ်းတွၼ်ႈလႅၼ်လိၼ် ဢၼ်ၸၢင်ႈပဵၼ်ၽေးတေႃႇၵူၼ်း ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇႁွင်ႈၵၢၼ် ၾၢႆႇသၽႃႇဝသိင်ႇဝႅတ်ႉလွမ်ႉၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူတ်ႇထတ်းထူပ်းႁၼ်သၢၼ်ၼူ ၼႂ်းမႄႈၼမ်ႉၵူၵ်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ မိူင်းထႆးၼႆႉၶႃႈၼေႃႈ။ သၢၼ်ၼႆႉၵေႃႈ မၼ်းသုင်လိူဝ်သေ ဢၼ်ယူဝ်းယူဝ်းတီႈပဵၼ်ၼႆသေလႄႈ မၼ်းၸၢင်ႈမီးၽွၼ်းတုမ်ႉယွၼ်ႈ တွၼ်ႈတႃႇၵူၼ်းတီႈဢၼ်ၸႂ်ႉတိုဝ်းၼမ်ႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၼၼ်ႉၼႃႇၼေႃႈ ဝႃႈသီၼမ်ႉၼႆႉ မၼ်းၶုၼ်ႇလိူဝ်သေ မိူဝ်ႈၵႃႈၵွၼ်ႇပူၼ်ႉမႃး လႄႈ ၵူၼ်းဝၢၼ်ႈတီႈဢၼ်လူင်းလဵၼ်ႈၼမ်ႉ ယိပ်းၼမ်ႉၸိူဝ်းၼၼ်ႉၵေႃႈ မီးမိူၼ်ၸိူင်ႉဝႃႈ မီးၶူမ်းၶူမ်းၶၼ်းၶၼ်း ဢွၵ်ႇမႃးၸွမ်းၼိူဝ်ႉၸွမ်းၼင် ႁဵတ်းၸိူင်ႉၼႆသေ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမႃးၵူတ်ႇထတ်းတူၺ်း။ ၽိူဝ်ႇဝႃႈမႃးၵူတ်ႇထတ်းတူၺ်းၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ သီၼမ်ႉၼႆႉ မၼ်းၶုၼ်ႇလိူဝ်သေ ဢၼ်ပုင်ႇမၢၼ်ႇယူဝ်းယူဝ်းၼႆႉ ပႅတ်ႇထိုင်ၵဝ်ႈပုၼ်ႈလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းႁူပ်ႉထူပ်းပႃး မီးသၢၼ်ၼူ သၢၼ်ဢၼ်ၼႆႉၵေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇ ဢၼ်ပၢႆးယူႇလီၵူၼ်းႁဝ်းၼႆၶႃႈ။ သၢၼ်ဢၼ်ၼႆႉၼႆႉ မၼ်းမီးၼမ်လိူဝ်သေ ဢၼ်မၼ်းၵိုင်ႇငၢမ်ႇလီမီး ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈဝႃႈ လွင်ႈတၢင်းတီႈဢၼ်ႁူပ်ႉထူပ်းႁၼ်သၢၼ်ၼူ ၼႂ်းမႄႈၼမ်ႉၵူၵ်းၼႆႉတႄႉၵေႃႈ မၼ်းပဵၼ်ၵႂႃႇလႆႈသုင် ဢၼ်တီႈပဵၼ်ယွၼ်ႉပိူဝ်ႈဝႃႈ တီႈႁူဝ်ၼမ်ႉၶႃႈၼေႃႈ ၼႂ်းၸႄႈတွၼ်ႈမိူင်းသၢတ်ႇၶႃႈၼႃႇ မၼ်းမီးလွင်ႈၶုတ်းၶမ်း မိူင် မၼ်းမီးလွင်ႈႁဵတ်းမိူင်ႁႄႈ မိူင်ၶမ်းၼၼ်ႉၶႃႈၼႃႇၼေႃႈ။ ႁဵဝ်ၵေႃႈ ၵမ်းၼႆႉ ၼႂ်းၼမ်ႉ ႁၢင်ၼမ်ႉလႄႈၸိူဝ်းၼႆႉၵေႃႈ မၼ်းၵေႃႈမီးဝႆႉသၢၼ်ၼူ သၢၼ်ၼူလေႃးလေးဝႆႉ ႁဵတ်းၸိူင်ႉၼႆၶႃႈ။ သၢၼ်ဢၼ်ၼႆႉၵေႃႈ မၼ်းၵေႃႈၸၢင်ႈမီးၽွၼ်းတုမ်ႉယွၼ်ႈ တွၼ်ႈတႃႇၵူၼ်းတီႈၸႂ်ႉတိုဝ်းၼမ်ႉၼႆၼၼ်ႉၶႃႈဢေႃႈ။ သၢၼ်ၼူၼႆႉ မၼ်းမီးၽွၼ်းတုမ်ႉယွၼ်ႈၸိူင်ႉႁိုဝ်လၢႆလၢႆလႃႇ ပေႃးဝႃႈၼႆၸိုင် ပေႃးဝႃႈႁဝ်းၶႃႈၵႂႃႇတိူဝ်ႉၺႃး ၵႂႃႇယိပ်းၺႃး ၵႂႃႇလဵၼ်ႈၺႃး ၼမ်ႉဢၼ်မီးသၢၼ်ၼႆႉၼႆ မၼ်းတေႁဵတ်းႁႂ်ႈၶူမ်းၶူမ်းၶၼ်းၶၼ်း မႃးၸွမ်းၽိဝ်ၼိူဝ်ႉၽိဝ်ၼင်။ ပေႃးဝႃႈႁဝ်းၶႃႈၸႂ်ႉႁိုင် လဵၼ်ႈၼမ်ႉႁိုင်ၼႆၵေႃႈ ၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်ၶႅၼ်ႇသႃႇလႆႈ လႄႈ သင်ဝႃႈႁဝ်းၶႃႈဢဝ်ၼမ်ႉၼႆႉမႃးၵိၼ်ၼႆ မိူဝ်ႈတႄႇမၼ်းၼႆႉ တေႁဵတ်းႁႂ်ႈပဵၼ်တွင်ႉၵႂႃႇတွင်ႉႁႄ။ ပေႃးဝႃႈၶၢဝ်းတၢင်းႁိုင်ၵႂႃႇ ယင်းတိုၵ်ႉၵိၼ်ယူႇၼႆၵေႃႈ တေႁဵတ်းႁႂ်ႈပဵၼ်ၶႅၼ်ႇသႃႇလႆႈ ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၵူတ်ႇထတ်းလၢႆတီႈလၢႆတၢင်းၶႃႈၼေႃႈ။ မိူၼ်ၼင်ႇတီႈတႃႈၼမ်ႉ တီႈတႃႈတွၼ်းဝႃႈ တီႈဝၢၼ်ႈၽႃတႂ်ႈလႄႈ ၸိူဝ်းၼႆႉၵေႃႈ သၢၼ်ၼႆႉမၼ်းၼမ်လိူဝ်သေ ဢၼ်မၼ်းၵိုင်ႇလီမီးၼႆသေလႄႈ မၼ်းၵေႃႈၸၢင်ႈမီးၽွၼ်းတုမ်ႉယွၼ်ႈ တွၼ်ႈတႃႇၵူၼ်းလဵၼ်ႈၼမ်ႉ ၵူၼ်းၸႂ်ႉတိုဝ်းၼမ်ႉ ၸိူင်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ငိူင်ႉလွင်ႈၵၢၼ်ၸႂ်ႉတိုဝ်းၼမ်ႉ ၼႂ်းၽွင်းယၢမ်းၸူဝ်ႈၶၢဝ်းၼႆႉ ဝႃႈၼႆ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ဢၼ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼႃႇ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇႁိမ်းႁွမ်းၾင်ႇၼမ်ႉၼႆႉၶႃႈၼေႃႈ ဢမ်ႇဝႃႈတေပဵၼ်တီႈလႂ်တၢင်းလႂ်ၵေႃႈယဝ်ႉ ၾၢင်ႉသတိၶႃႈၼေႃႈ။ မိူဝ်ႈလဵဝ်ၵေႃႈ ၸမ်ထိုင်ၶၢဝ်းလိူၼ် 5 ယဝ်ႉ ၶၢဝ်းသွၼ်းၼမ်ႉလိူၼ် 5 ၶၢဝ်းႁႅင်ႈၶၢဝ်းႁွင် ပိူၼ်ႈၵေႃႈတေၵႂႃႇလဵၼ်ႈၼမ်ႉ ၵႂႃႇလုၺ်းၼမ်ႉၵၼ်ၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၸၢင်ႈပဵၼ်ၽေးၼႆသေလႄႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ၼၢင်းယိင်းဢွၼ်ႇၵေႃႉၼိုင်ႈ ယူႇတီႈဝဵင်းလၢႆးၶႃႈ ႁၢႆဝႆႉ ပေႃႈမႄႈမႆႈၸႂ်ၸွမ်းႁႃယူႇၼႆၶႃႈဢေႃႈ။ ယိင်းဢွၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ ၼၢင်းၸၢမ်ၶမ်း ဢႃႇယုလႆႈ 22 ပီ ပဵၼ်လုၵ်ႈၸၢႆးယီႈထုၼ်း ၼၢင်းယဵၼ်ႇ ယူႇပွၵ်ႉမၢႆ 1 ဝဵင်းလၢႆးၶႃႈ လႆႈႁၢႆတူဝ်ၵႂႃႇလႄႈ ၵေႃႉပဵၼ်ပေႃႈမႄႈ မႆႈၸႂ်ၸွမ်းႁႃဝႆႉယူႇ ဝႃႈၸိူင်ႉၼႆ။ ၵူၼ်းၸမ်ၸႂ်ပေႃႈမႄႈၼၢင်းၸၢမ်ၶမ်း လၢတ်ႈဝႃႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းၶိုင်ႈ ထိုင် 10 မူင်းၸိူဝ်းၼႆႉ ၵူၼ်းႁိမ်းႁိူၼ်းၶဝ် ႁၼ်ၵႃးလမ်းၼိုင်ႈ တၢင်ႇၶူဝ်းၵုၼ်ႇ တၢင်းၼိူဝ်ၵႃးသေၵေႃႈ မႃးႁပ်ႉဢဝ်မၼ်းၼၢင်းၵႂႃႇ။ ၵူၼ်းဢၼ်ႁၼ်ၼၼ်ႉၵေႃႈ ထၢင်ႇဝႃႈ ၼၢင်းၸၢမ်ၶမ်း တေဢွၵ်ႇတၢင်းၵႂႃႇလႆႈၼႆၶႃႈဢေႃႈ။ မိူဝ်ႈၼႆႉ ၵူၼ်းတီႈႁိူၼ်းၶဝ်ၼႆႉၵေႃႈ သမ်ႉဢွၼ်ၵၼ်ၵႂႃႇတူၺ်းၽၵ်းမီႇမူတ်း တီႈႁိူၼ်းၵေႃႈ ၵိုတ်းမၼ်းၼၢင်းၵူၺ်း ႁဵတ်းၸိူင်ႉၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ဝၼ်းၼၼ်ႉသမ်ႉၼႆ တူၵ်းဝၼ်းၶဝ်လႆႈၵႂႃႇၸွႆႈတီႈၵျွင်းတေႃႇႁူဝ်ဝဵင်းၼႆသေဢေႃႈလႄႈ ၼၢင်းၸၢမ်ၶမ်းၵေႃႈ တေၵႂႃႇၸွႆႈတီႈၵျွင်းၼႆသေ ၵိုတ်းဝႆႉတီႈႁိူၼ်းၵေႃႉလဵဝ်။ ထိုင်မႃးယၢမ်းႁူဝ်ၶမ်ႈ 4 မူင်း ၵူၼ်းၵႂႃႇထူၺ်ႈၽၵ်းမီႇၵေႃႈ ပွၵ်ႈၶိုၼ်းႁိူၼ်း ပႆႇႁၼ်ၼၢင်းၸၢမ်ၶမ်းမႃးႁိူၼ်းလႄႈ မႄႈၶဝ်ၼႆႉၵေႃႈ လႆႈၵပ်းသိုပ်ႇထူဝ်းၾူၼ်းၸူးလုၵ်ႈယိင်းၶဝ် မၼ်းၵေႃႈႁပ်ႉၾူၼ်းယူႇ။ မႄႈၶဝ်ထၢမ်ဝႃႈ ပဵၼ်သင်ပႆႇမႃး ပႆႇမႃးၶမ်ႈၼႃႇယဝ်ႉၼႆသေ ၵေႃႉပဵၼ်လုၵ်ႈယိင်းၶဝ် ၼၢင်းၸၢမ်ၶမ်း ၶိုၼ်းတွပ်ႇဝႃႈ ၶႃႈၵႂႃႇႁဵတ်းၵၢၼ်ဢေႃႈ မိူဝ်ႈၽုၵ်ႈၶႃႈတေဢူၼ်းမႃးပၼ်ငိုၼ်းမႄႈၵူၺ်းၼႆသေ ဝၢင်းၾူၼ်းၵႂႃႇ ထူဝ်းၶိုၼ်းၵေႃႈဢမ်ႇလႆႈ ပိၵ်ႉၾူၼ်းမၼ်းၼၢင်းဝႆႉ တေႃႇထိုင်ယၢမ်းလဵဝ်။ ၵေႃႉပဵၼ်မႄႈတႄႉၵေႃႈ ပဵၼ်ၼမ်ႉႁူဝ်ၼမ်ႉတႃ တိုၵ်ႉဢွၵ်ႇႁိူၼ်းၵႂႃႇၵူၺ်း သမ်ႉဝႃႈၵႂႃႇႁဵတ်းၵၢၼ် တေဢူၼ်းငိုၼ်းမႃးပၼ်မိူဝ်ႈၽုၵ်ႈၼႆၼႆႉ ဢမ်ႇပႆႇၸႂ်ႈလၢႆးမၼ်းၼႆသေလႄႈ လႆႈဢွၼ်ၵၼ်ယွၼ်းတၢင်းၸွႆႈထႅမ် ႁႂ်ႈၸွမ်းႁႃတူဝ်ၼၢင်းၸၢမ်ၶမ်း သင်ဝႃႈထူပ်းႁၼ်တူဝ်မၼ်းၼၢင်းတီႈလႂ်ၼႆ ႁႂ်ႈၵပ်းသိုပ်ႇမႃးတီႈမၢႆၾူၼ်း သေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်းၶႃႈၼႃႇ ၶႃႈတေႁႃတူၺ်း ႁႂ်ႈၵပ်းသိုပ်ႇမႃးပၼ်တီႈမၢႆၾူၼ်းၼႆၶႃႈၼေႃႈ။ မၢႆၾူၼ်းသမ်ႉ ၸွင်ႇလႆႈပၼ်ဝႆႉပႃးၼႆၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈ ဢေႃႈ ဢၼ်ၼႆႉၼႆႉ မၢႆထိုင်ဝႃႈ သင်ဝႃႈၽႂ်လႂ်ထူပ်းႁၼ်ၼႆၸိုင် ပၼ်ဝႆႉ သင်ဝႃႈထူပ်းႁၼ်တူဝ်မၼ်းၼၢင်းတီႈလႂ်ၼႆၵေႃႈ ႁႂ်ႈၵပ်းသိုပ်ႇမႃးပၼ်မၢႆၾူၼ်း ဢၼ်ပၼ်ဝႆႉတႂ်ႈၶွမ်းမႅၼ်ႉၼႆႉသေၵမ်းၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ မၢႆၾူၼ်းၼႆႉ ၶႃႈသမ်ႉဢမ်ႇႁၼ်ၶႃႈၼႆႉ ၶႃႈၵေႃႈဢမ်ႇႁၼ်ၼႆၶႃႈၼေႃႈ။ မႃးၶွင်ႈတူၺ်းတီႈၼႂ်းၶွမ်းမႅၼ်ႉယူႇၼႆၶႃႈ။ ၵေႃႈသင်ဝႃႈပီႈၼွင်ႉၶႃႈ ႁူပ်ႉထူပ်းႁၼ်ၶႃႈၼေႃႈ ၵေႃႈသူင်ႇၶေႃႈၵႂၢမ်းဝႆႉတီႈၼႂ်း ၶျႅတ်ႉပွၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ ၶႃႈတေၶိုၼ်းပိုၼ်ၽႄႈပၼ်ပႃးၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈ။ ၼႆႉၵေႃႈ ဢႃႇယု 22 ပီ ပဵၼ်ၼၢင်းယိင်းၶႃႈၼေႃႈ။ တေလႆႈဝႃႈတိုၵ်ႉပဵၼ်သၢဝ် တိုၵ်ႉၵေႃႉလဵၵ်ႉၼႆၶႃႈ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ဢမ်ႇႁူႉဝႃႈမိူဝ်ႈလဵဝ်မၼ်းၼၢင်း ၵႂႃႇမီးဝႆႉယူႇတီႈလႂ်တၢင်းလႂ် ၸိူင်ႉႁိုဝ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ မိူဝ်ႈလဵဝ် မိူဝ်ႈၵႆႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉၸိူင်ႉၼႆၶႃႈၼႃႇ။ လွင်ႈၶုတ်းၶမ်းၼႂ်းၸႄႈတွၼ်ႈမိူင်းသၢတ်ႇၼၼ်ႉ မိူဝ်ႈပူၼ်ႉမႃးၶႃႈၼေႃႈ ႁဝ်းၶႃႈၵေႃႈယၢမ်ႈလႆႈထွမ်ႇၶၢဝ်ႇငၢဝ်းၵႂႃႇယဝ်ႉပွၵ်ႈၼိုင်ႈၶႃႈၼေႃႈ။ ဝႃႈမၼ်းမီးလွင်ႈတူင်ႉၼိုင်သင်သင်ၸိူင်ႉႁိုဝ်ႁဵတ်းၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ ၼမ်ႉၼႆႉမၼ်းၶုၼ်ႇ ၶုၼ်ႇ ၸိူင်ႉၼင်ႇတီႈႁဝ်းၶႃႈႁၼ်ၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ပေႃးဝႃႈထိုင်မႃးၶၢဝ်းႁႅင်ႈၶၢဝ်းႁွင်ႈ လိူၼ် 4 လိူၼ် 5 ပိူၼ်ႈၵေႃႈသမ်ႉၵႆႉၵႂႃႇလဵၼ်ႈၼမ်ႉၼေႃႈ။ ၸိူင်ႉၼင်ႇဝႃႈၶႃႈ ၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈ။ ၶၼ်ၶမ်းၼႆႉတႄႉ ဢလူဝ်ႇ ၶိုၼ်ႈၼႃႇ သမ်ႉပေႃးဢမ်ႇၶႂ်ႈယုမ်ႇယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၵႂႃႇ 50,000 ပၢႆယဝ်ႉၶႃႈ 50,000 ပၢႆယဝ်ႉ ယႃႇလီငၢမ်း။ မိူဝ်ႈၵူႈပွၵ်ႈၼႆႉ 50,000 ၼႆႉၵေႃႈ လႆႈၶမ်းပဵၼ် 3-4 ဝၢတ်ႇယဝ်ႉၼေႃႈ။ ပေႃးဝႃႈပဵၼ်ၶမ်းတႅင်ႈၼႆႉ ႁဝ်းၶႃႈမီးသေၵႂႃႇၶၢႆၶႃႈၼေႃႈ 1 ဝၢတ်ႇၼႆႉ တေၶၢႆလႆႈယူႇ 50,000 ပၢႆ 100။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ် 50,000 ပၢႆ 200 ၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈၼေႃႈ ႁဝ်းၶႃႈမီးသေၵႂႃႇၶၢႆ တေၶၢႆလႆႈယူႇ 49,194။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ လႆႈပၼ် 51,000 ၼႆၶႃႈ။ ၶၼ်ၶမ်းၼႆႉၶႃႈၼႃႇ မၼ်းၵေႃႈဢိင်ၼိူဝ်လၢႆးမၼ်းပႃးၶႃႈၼေႃႈ ပီႈၼွင်ႉၶႃႈ။ မၼ်းတေ ဢၼ်တီႈၶႃႈမႃးလၢတ်ႈၼႆႉတႄႉၵေႃႈ မၼ်းပဵၼ်ႁူဝ်ႁုပ်ႈမၼ်း ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ဢေႃႈ ပေႃးဝႃႈႁဝ်းၶႃႈၵႂႃႇၶၢႆၼႆတႄႉၵေႃႈ မၼ်းယူႇတီႈၶမ်း ပီႈၼွင်ႉၶႃႈ ပႃးလၢႆးမၼ်းၶႃႈၼေႃႈ။ လၢႆးပေႃးၵႂႃႇသိုဝ်ႉၵေႃႈမိူၼ်ၵၼ်ၶႃႈ မၼ်းၵေႃႈဢိင်ၼိူဝ်လၢႆးမၼ်း ၶၼ်မၼ်းၵေႃႈတေမီးလွင်ႈပႅၵ်ႇပိူင်ႈၵၼ်ဝႆႉၸိူင်ႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။